မႂ်ႇသုင် ပေႃႈမႄႈပီႈၼွင်ႉၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ၶႆႈၸႂ်လူၺ်ႈလွင်ႈႁူဝ်ႁုပ်ႈမၼ်း ဢၼ်ဝႃႈ မီးလွင်ႈသင်ၵေႃႈ ယွင်ႈယေႃးၸဝ်ႈတႃႉၼၼ်ႉၵၼ်သေၵမ်းၶႃႈ။ ထဵတ်ႉသလေႃးၼိၵ်ႈ ၽိုၼ်ပထမ ၵၼၼ်းလူင် 5 ၵၼၼ်းဢွၼ်ႇ 18။ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၼၼ်ႉ ယွင်ႈယေႃးၵျေးၸူးၸဝ်ႈတႃႉ လွင်ႈမၼ်းၸမ်ႉ ၼင်ႇႁိုဝ်သူတၵ်းၵမ်ၵျၢင်ႉၸိူဝ်ႉၼင်ႇၼၼ်ႉၸိုင် ၽြႃးပဵၼ်ၸဝ်ႈမီးဢလူဝ်ႇၼႂ်းယေႇသုၶရိၸ်ႈဢေႃႈ။ ၵႂၢမ်းၶေႃႈၼႆႉၸိုင် ပဵၼ်ၶေႃႈၵႂၢမ်းဢၼ်ၸဝ်ႈပေႃးလု သင်ႇသွၼ်ပၼ်ၵႃႈတီႈၵူၼ်းယုမ်ႇမၢတ်ႈၸဝ်ႈယေႇသု ၼႂ်းမိူင်းထဵတ်ႉသလေႃးၼိၵ်ႈၼၼ်ႉၶႃႈ။ ၶေႃႈၵႂၢမ်းၼႆႉၸိုင် ဢမ်ႇၸႂ်ႈဝႃႈလၢတ်ႈပၼ်တီႈၵူၼ်းၸိူဝ်းၼၼ်ႉဢၼ်လဵဝ်ၵူၺ်းၶႃႈ။ မိူၼ်ၶေႃႈၵႂၢမ်းဢၼ်လၢတ်ႈတီႈႁဝ်းၶႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈၶရိၸ်ႈမိူဝ်ႈလဵဝ်ၼႆႉၼၼ်ႉၶႃႈယဝ်ႉ။ တၢင်းဢၼ်ယွင်ႈယေႃးၵျေးၸူးၸဝ်ႈၽြႃးၼႆႉ ၸပ်းသႅင်ႇၵၼ်တင်းၵေႃႉဢၼ်ယုမ်ႇမၢတ်ႈၸဝ်ႈၶရိၸ်ႈၵူႈၵေႃႉၵၼ်ယူႇၶႃႈ။ ယဝ်ႉၵေႃႈ လူဝ်ႇယွင်ႈယေႃးၸဝ်ႈၽြႃး မိူဝ်ႈမီးလွင်ႈတၢင်းၵႃႈသင်ၶႃႈ။ ၸဝ်ႈပေႃးလုသင်ႇလၢတ်ႈဝႆႉဝႃႈ လူဝ်ႇယွင်ႈယေႃးမိူဝ်ႈဢၼ်မီးၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၼၼ်ႉၼႆ ဝႃႈဝႆႉမီးၸိူင်ႉၼင်ႇၼႆၶႃႈ။ ႁဵတ်းသင်လႄႈဝႃႈၼႆ ၵွပ်ႈပိူဝ်ႈႁဝ်းၶႃႈၼႆႉ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈယဝ်ႉၼၼ်ႉလႄႈၶႃႈဢေႃႈ။ ပေႃးႁဝ်းၶႃႈတေတူၺ်း ၶရိတ်ႉဝၢၼ်ႇၸဝ်ႈယူဝ်းႁၢၼ်ႇ ၵၼၼ်းလူင် 1 ၵၼၼ်းဢွၼ်ႇ 12 ၼႆႉၸိုင် တေလႆႈႁူႉဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈၵူႈၵေႃႉၼႆႉၸိုင် ပဵၼ်လုၵ်ႈၽြႃးပဵၼ်ၸဝ်ႈၼႆ မီးဝႆႉၸိူင်ႉၼင်ႇၼႆၶႃႈ။ ၵေႃႉဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼႆႉသမ်ႉ ပဵၼ်ၵူၼ်းၸိူင်ႉၼင်ႇႁိုဝ်ၶႃႈ။ ပေႃးႁဝ်းၶႃႈတေတူၺ်း လိၵ်ႈဢေႃးဝႃႇတၸဝ်ႈယူဝ်းႁၢၼ်ႇ ၽိုၼ်ပထမ ၵၼၼ်းလူင် 5 ၵၼၼ်းဢွၼ်ႇ 4 ၼႆႉၸိုင် တႅမ်ႈဝႆႉဝႃႈ ၵေႃႉဢၼ်ၽြႃးပဵၼ်ၸဝ်ႈႁႂ်ႈၵိူတ်ႇပဵၼ်မႃးၼၼ်ႉၸမ်ႉ ၸၢင်ႈပႄႉၼႅင်ႇလေႃးၵႃႉၼႆႉဢေႃႈ။ လွင်ႈတၢင်းဢၼ်ပႄႉၼႅင်ႇလေႃးၵႃႉၼႆႉၸမ်ႉ ပဵၼ်တၢင်းဢၼ်ႁဝ်းယုမ်ႇမၢတ်ႈဢေႃႈ ဝႃႈဝႆႉမီးၸိူင်ႉၼင်ႇၼႆၶႃႈ။ ဢၼ်ၼႆႉၸိုင် ၶႂ်ႈဝႃႈသင်။ ဢၼ်ၼႆႉၶႂ်ႈဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼႆႉ ပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈ။ ၵေႃႉဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉဢၼ်ပႄႉၼႅင်ႇလေႃးၵႃႉၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်ယုမ်ႇမၢတ်ႈၸဝ်ႈလႄႈ ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉၸိုင် ပႄႉၼႅင်ႇလွင်ႈတၢင်းဢၼ်ၸၢင်ႈပဵၼ်မႃး ဢၼ်ၸပ်းသႅင်ႇၵၼ်တင်းလေႃးၵႃႉၼႆႉ ၵူႈဢၼ်ဢၼ်ယဝ်ႉၼႆ ဝႃႈဝႆႉမီးၸိူင်ႉၼင်ႇၼႆၶႃႈ။ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ဢၼ်ဝႃႈၼႆႉ မိူဝ်ႈဢၼ်ထူပ်းလွင်ႈတၢင်းသိူဝ်းပျေႃႇ မိူဝ်ႈဢၼ်မီးၼႂ်းလွင်ႈတၢင်းဢၼ်သုမ်းၸႂ်မွင်ၸႂ် လွင်ႈတၢင်းဢၼ်မၢၵ်ႈဢၼ်မီး လွင်ႈတၢင်းဢၼ်ယၢၵ်ႈဢၼ်ၽၢၼ် လွင်ႈတၢင်းဢၼ်ဢွင်ႇမႅင်ႇ လွင်ႈတၢင်းဢၼ်တူၵ်းသုမ်း လွင်ႈတၢင်းဢၼ်ယူႇလီၵိၼ်ဝၢၼ် လွင်ႈတၢင်းဢၼ်ပဵၼ်ၶႆႈပဵၼ်ၼၢဝ် ၵူႈဢၼ်ဢၼ်ၸိူဝ်းၼၼ်ႉၶႃႈယဝ်ႉ။ ၵူၼ်းႁဝ်းၶႃႈၵမ်ႈၼမ်ၼႆႉၸိုင် ပေႃးလႆႈမီးၶၢဝ်ႇသတၢင်းဢၼ်လီၼႆႉ ဢွၼ်ၵၼ်သိူဝ်းပျေႃႇသေယဝ်ႉ ယွင်ႈယေႃးၽြႃးပဵၼ်ၸဝ်ႈၵၼ်ယူႇၶႃႈ။ ဢၼ်ၼႆႉၸိုင် ႁဵတ်းငၢႆႈယူႇၶႃႈၼေႃႈ။ ၵူၺ်းၵႃႈ ပေႃးမီးလွင်ႈတၢင်းဢၼ်လႆႈငိၼ်းၶၢဝ်ႇသတၢင်းဢၼ်ဢမ်ႇထုၵ်ႇၸႂ်ပေႃးၸႂ်ယဝ်ႉၼႆၸိုင် ဢမ်ႇယွင်ႈယေႃးၽြႃးပဵၼ်ၸဝ်ႈလႆႈယဝ်ႉၶႃႈ။ ၵူၺ်းၵႃႈ ၵေႃႉဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉသမ်ႉ မီးလွင်ႈတၢင်းၸိူင်ႉၼင်ႇႁိုဝ်သေၵေႃႈယႃႇ မေႃယွင်ႈယေႃးၵျေးၸူးၽြႃးပဵၼ်ၸဝ်ႈဝႃႈၼႆ ႁဝ်းၶႃႈလႆႈႁၼ်ၼႂ်းသမ်ႇမႃႇၵျၢမ်းလိၵ်ႈၼႆႉ တႅမ်ႈမၢႆဝႆႉ မီးၼမ်ၼႃယူႇၶႃႈ။ ပေႃးႁဝ်းၶႃႈတေတူၺ်းၼႂ်းၵျၢမ်းသႃႇလမ်ႇ 34 ၶေႃႈ 1 ထိုင် 3 ၼႆႉၸိုင် ႁဝ်းၶႃႈတေလႆႈႁၼ် ၸဝ်ႈတႃႇဝိတ်ႈတႅမ်ႈဝႆႉဝႃႈ ၵဝ်တၵ်းယွင်ႈယေႃးပၼ်တၢင်းလီတီႈထႃႇဝရႃႉၽြႃး ၵူႈၶိင်ႇၵူႈၶႃႈလႄႈ တၢင်းဢၼ်မွၵ်ႇလၢတ်ႈလွင်ႈမုၼ်ၵျေးၸူးမၼ်းၸဝ်ႈၼၼ်ႉ တၵ်းမီးယူႇတီႈသူပ်းၵဝ်တႃႇသေႇဢမ်ႇထၢတ်ႇဢေႃႈ ဝႃႈဝႆႉမီးၸိူင်ႉၼင်ႇၼႆၶႃႈ။ ၸဝ်ႈတႃႇဝိတ်ႈၼႆႉၸိုင် မီးလွင်ႈတၢင်းဢၼ်လႂ်သေဢမ်ႇဝႃႈ မၼ်းၼႆႉယွင်ႈယေႃးမုၼ်ၵျေးၸူးၽြႃးပဵၼ်ၸဝ်ႈဢမ်ႇထၢတ်ႇၼႆ မၼ်းလၢတ်ႈဝႆႉၸိူင်ႉၼင်ႇၼႆၶႃႈ။ ယဝ်ႉသေဢမ်ႇၵႃး မၼ်းဝႃႈၸိူင်ႉၼင်ႇႁိုဝ် ဢွၼ်ၵၼ်ယွင်ႈယေႃးထႃႇဝရႃႉၽြႃးလူၺ်ႈၵၼ်တင်းၵဝ်တႃႉ ၽွမ်ႉၵၼ်ယုၵ်ႉယွင်ႈၼႃႇမၸိုဝ်ႈသဵင်မၼ်းၸဝ်ႈတႃႉႁဝ်းၼႆ မၼ်းဝႃႈဝႆႉၸိူင်ႉၼင်ႇၼႆၶႃႈ။ ၶေႃႈၵႂၢမ်းဢၼ်မၼ်းဝႃႈဝႆႉၸိူင်ႉၼင်ႇၼႆၸိုင် မၼ်းလႆႈယူႇၼႂ်းႁၢင်ႈၼႂ်းႁေႃသေယဝ်ႉ ပႄႉၼႅင်ႇသိုၵ်းမႃးသေယဝ်ႉ လၢတ်ႈဢမ်ႇၸႂ်ႈၶႃႈ။ မၼ်းလႆႈမီးတၢင်းဢၼ်ဢိမ်ႇတဵမ်တူဝ်ၸႂ်သေယဝ်ႉလႄႈ ၵေႃႉသႄႈၼမ်ၼႃသေယဝ်ႉ လႆႈၶၢမ်ႇပိူၼ်ႈတၢင်ႇၵေႃႉယုၵ်ႉယွင်ႈ ဢမ်ႇၸႂ်ႈၶႃႈ။ ၶိင်ႇဢၼ်မၼ်းလၢတ်ႈၵႂၢမ်းၸိူဝ်းၼၼ်ႉၸိုင် ပဵၼ်ၶၢဝ်းယၢမ်းဢၼ် ၶုၼ်ဢၽိမလႅၵ်ႈ လိုပ်ႈမၼ်းဢွၵ်ႇပႅတ်ႈၼၼ်ႉၶႃႈ။ ပဵၼ်ၶၢဝ်းယၢမ်းဢၼ်ဢမ်ႇမီးတီႈယူႇတီႈၵိၼ် ဢမ်ႇမီးၵေႃႉသႄႈ ဢမ်ႇမီးငိုၼ်းၶမ်းသေဢမ်ႇၵႃး သမ်ႉလႆႈၶၢမ်ႇပိူၼ်ႈႁေႃႈဢွၵ်ႇပႅတ်ႈၼႆႉၸိုင် ပဵၼ်တၢင်းဢၼ်လီမွင်ၸႂ် ပဵၼ်တၢင်းဢၼ်လီၶေႃးၶူမ်တႄႉတႄႉၶႃႈၼေႃႈ။ ပုၼ်ႈတႃႇတေယွင်ႈယေႃးတၢင်ႇၵျေးၸူးၸဝ်ႈၽြႃး ၶၢဝ်းယၢမ်းဢၼ်ထူပ်းလွင်ႈတၢင်းဢၼ်ယၢပ်ႇၸႂ်ၽၢၼ်ၸႂ်ၸိူဝ်ႉၼင်ႇၼၼ်ႉၸိုင် ဢမ်ႇငၢႆႈၶႃႈ။ ၵူၺ်းၵႃႈ ၶုၼ်တႃႇဝိတ်ႈၼႆႉ လႆႈထူပ်းလွင်ႈတၢင်းၸိူဝ်ႉၼင်ႇႁိုဝ်သေၵေႃႈယႃႇ လႆႈႁၼ်မၼ်းၼႆႉ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၼႆၶႃႈ။ ဢၼ်ၼႆႉၸိုင် ပဵၼ်တၢင်းဢၼ်လီဢဝ်ၵုင်ႇဢဝ်မုၼ်တႄႉတႄႉၶႃႈၼေႃႈ။ ဢၼ်ၼႆႉၸိုင် ၶႂ်ႈဝႃႈသင်။ ဢၼ်ၼႆႉၸိုင် လႆႈႁူႉဝႃႈ တႃႇဝိတ်ႈၼႆႉ မၼ်းပႄႉၼႅင်ႇလွင်ႈတၢင်းဢၼ်ပဵၼ်မႃးတၢင်းယၢပ်ႇတၢင်းၽိုတ်ႇၵူႈဢၼ်ၼႆ လႆႈႁူႉၸိူင်ႉၼင်ႇၼႆၶႃႈ။ ဢၵျူဝ်းၵျေးၸူးဢၼ်မၼ်းယွင်ႈယေႃးၽြႃးပဵၼ်ၸဝ်ႈၼၼ်ႉၸိုင် မၼ်းလႆႈၸမ်ၸႃးထူပ်းႁၼ်ၼႆၼႆႉၵေႃႈ ႁဝ်းၶႃႈလႆႈႁူႉၵၼ်သဵင်ႈသဵင်ႈယူႇၶႃႈၼေႃႈ။ ပေႃးႁဝ်းၶႃႈတေသိုပ်ႇတူၺ်းၼႂ်းၵျၢမ်းဢၼႃႇၵတိတၢၼ်ႇယေႇလ ၵၼၼ်းလူင် 6 ၼႆႉၸိုင် တေလႆႈႁၼ်လွင်ႈတၢၼ်ႇယေႇလၶႃႈ။ ၶုၼ်လူင်တႃႇရိၼႆႉ ၵွပ်ႈပိူဝ်ႈမၼ်းႁူႉဝႃႈ တႃႇၺေႇလႃႉ ပေႉၸူမ်ဝႆႉ တၢင်းၺၢၼ်ႇဢၼ်လၢၵ်ႇလၢႆးၼၼ်ႉလႄႈ ၶုၼ်ႁေႃၶမ်း မီးတၢင်းၸမ်တၢင်းပွင် တၵ်းဢဝ်မၼ်း ၶၢၼ်းဝႆႉၵႃႈၼိူဝ်သိူင်ႇၸိုင်ႈဝၢၼ်ႈမိူင်းၸိူဝ်းၼၼ်ႉ တင်းသဵင်ႈၶႃႈ။ မိူဝ်ႈၼၼ်ႉ ၶုၼ်လူင်တင်းလၢႆ ၸဝ်ႈၾႃႉတင်းလၢႆ ဢမ်ႇပေႃးၸႂ်ၵႃႈတီႈမၼ်းလႄႈ ဢွၼ်ၵၼ်ႁႃဢၶႂၢင်ႉ ဢၼ်တၵ်းတေလႆႈတၢင်ႇဢပျတ်ႈ ၵႃႈတီႈတႃႇၺေႇလႃႉၼၼ်ႉၶႃႈ။ ၵူၺ်းၵႃႈ ၶဝ်ႁႃၸိူဝ်ႉၼင်ႇႁိုဝ်ၵေႃႈ ဢမ်ႇႁၼ်လႆႈ လွင်ႈဢၼ်တေတၢင်ႇဢပျတ်ႈမၼ်းၼၼ်ႉၶႃႈ။ မိူဝ်ႈၼၼ်ႉ ၶဝ်ဢွၼ်ၵၼ်ႁႃၼႄးလၢႆးဢၼ်ၼိုင်ႈၶႃႈ။ ဢၼ်ၼၼ်ႉ ၸိုင်ပဵၼ်ၼႄးလၢႆးဢီႈသင်။ ၶဝ်ဢွၼ်ၵၼ်ၵႂႃႇလၢတ်ႈတီႈၶုၼ်ႁေႃၶမ်းတႃႇရိလႄႈဝႃႈ ၼႂ်း 30 ဝၼ်းတဵမ်တဵမ်ၼႆႉ တေလႆႈၶုပ်းၶဝ်ႇဝႆႈသႃ သူးတွင်းၶုၼ်ႁေႃၶမ်း ၽြႃးဢၼ်ၸပ်းသႅင်ႇၵၼ်တင်းၶုၼ်ႁေႃၶမ်းၼၼ်ႉၵူၺ်း။ ပေႃးဢမ်ႇႁဵတ်းၸိူင်ႉၼင်ႇၼၼ်ၸိုင် တေလႆႈၶၢမ်ႇဢဝ်ထိမ်ႈၶျႃးတူၵ်းသႂ်ႇၵႃႈၼႂ်းႁူးၶုမ်သၢင်ႇသီႈၼၼ်ႉဝႃႈၼႆ ႁႂ်ႈၶုၼ်ႁေႃၶမ်းတွၵ်ႇတၼ်းသိၵ်ႈ ပူင်ဢမိင်ႉၸိူင်ႉၼင်ႇၼႆၶႃႈ။ ၶဝ်သတၢင်းၸိူဝ်းၼၼ်ႉၸိုင် တႃႇၺေႇလႃႉလႆႈငိၼ်းယူႇသေၵေႃႈယႃႇ မၼ်းဢမ်ႇမွင်ၸႂ်ၶႃႈ၊ မၼ်းဢမ်ႇမႆႈၸႂ်ၶႃႈ။ မၼ်းႁဵတ်းၸိူင်ႉၼင်ႇႁိုဝ် မၼ်းပိုတ်ႇၽၵ်းတူပွင်ႇမၼ်းသေယဝ်ႉ ယေႇဝၼ်းသၢမ်ပွၵ်ႈ ၶုပ်းၶဝ်ႇလႄႈ ယွင်ႈယေႃးၵျေးၸူး ၽြႃးပဵၼ်ၸဝ်ႈ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇဢွၼ်တၢင်းၼၼ်ႉၵူၺ်းၼႆ လႆႈႁၼ်ၸိူင်ႉၼင်ႇၼၼ်ၶႃႈ။ ပေႃးထဝ်ႈဝႃႈ တေၶႆႈၸႂ်ဝူၼ်ႉၸႂ်တူၺ်းၸိုင် လွင်ႈတၢင်းဢၼ်တေႁဵတ်းၸိူင်ႉၼင်ႇၼႆၼႆႉ ဢမ်ႇငၢႆႈငၢႆႈၶႃႈ။ ပေႃးမီးတၢင်းယၢပ်ႇၸိူင်ႉၼင်ႇၼၼ်ၸိုင် ပီႈၼွင်ႉၶဝ်ၶႃႈ သူၸဝ်ႈႁဝ်းၶႃႈ လူးတေသူးတွင်းၸိူင်ႉၼင်ႇႁိုဝ်ၶႃႈ။ တႃႇၺေႇလႃႉတႄႉ ဢမ်ႇပွင်ႉဢမ်ႇၶၢင်းၶႃႈ။ မၼ်းသူးတွင်းယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၵူၺ်းၼႆ ႁဝ်းၶႃႈလႆႈၽတ်းဢၢၼ်ႇၸိူင်ႉၼင်ႇၼႆၶႃႈၼေႃႈ။ ပိူၼ်ႈမႃးဢဝ်မၼ်း ထိမ်ႈတူၵ်းသႂ်ႇၵႃႈၼႂ်းႁူးၶုမ်သၢင်ႇသီႈသေၵေႃႈယႃႇ သၢင်ႇသီႈဢမ်ႇၶူပ်းၵိၼ်မၼ်းၶႃႈ။ ႁဵတ်းသင်လႄႈဝႃႈၼႆ ပေႃးႁဝ်းၶႃႈတေတူၺ်း ၶေႃႈၵႂၢမ်းဢၼ်မၼ်းတွပ်ႇလၢတ်ႈပၼ်ၶိုၼ်း ၵႃႈတီႈၶုၼ်ႁေႃၶမ်းၼႆႉၸိုင် တေလႆႈႁူႉလီလီယူႇၶႃႈ။ မၼ်းဝႃႈၸိူင်ႉၼင်ႇႁိုဝ် လွင်ႈမၼ်းၸမ်ႉ ၶႃႈၸဝ်ႈၼႆႉ ၵၢင်းလွတ်ႈတၢင်း တၢင်းဢၼ်တၢင်ႇဢပျတ်ႈၽြႃးပဵၼ်ၸဝ်ႈလႄႈ ၶႃႈၸဝ်ႈဢမ်ႇၽိတ်းပိူင်ႈ ၵႃႈတီႈၽၢႆႇၼႃႈၸဝ်ႈႁဝ်းၶႃႈလႃးလႃးၼႆ မၼ်းဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၸိုင် ႁႂ်ႈႁဝ်းၶႃႈလႆႈႁူႉဝႃႈ တႃႇၺေႇလႃႉၼႆႉ မၼ်းလႆႈထူပ်းႁၼ်တၢင်းဢၼ်ပိူၼ်ႈၸမ်ပွင် လွင်ႈဢၼ်ဢမ်ႇလီႁင်းမၼ်းသေၵေႃႈယႃႇ မၼ်းဢမ်ႇတၢင်ႇဢပျတ်ႈတီႈၽြႃးပဵၼ်ၸဝ်ႈၶႃႈ။ မၼ်းဢမ်ႇၽိတ်းပိူင်ႈၶုၼ်ႁေႃၶမ်းသေဢိတ်းၶႃႈ။ မၼ်းဢမ်ႇမီးတၢင်းဢၼ်ၸႂ်လမ်သႂ်ႈၵမ်ႇ ၵႃႈတီႈၵူၼ်းၸိူဝ်းဢၼ်ႁႃတၢင်းၽိတ်းမၼ်းၼၼ်ႉၶႃႈ။ မၼ်းယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈ။ ၵွပ်ႈပိူဝ်ႈမၼ်းမီးၸႂ်သၽေႃးၸိူင်ႉၼင်ႇၼၼ်လႄႈ တမၢၼ်ႇၵၢင်ႁၢဝ် ပိၵ်ႉသူပ်းသၢင်ႇသီႈသေဢမ်ႇၵႃး ၵေႃႉဢၼ်ႁဵတ်းႁၢႆႉတီႈမၼ်းၵူၺ်း လႆႈတူၵ်းၼႂ်းၶုမ်သၢင်ႇသီႈလႄႈ တၢႆၵႂႃႇၶႃႈ။ ၶုၼ်ႁေႃၶမ်းတမ်တူဝ် လႆႈဝူၼ်ႉၶၢမ်ႇဝႃႈ ၽြႃးပဵၼ်ၸဝ်ႈၼႆႉၸိုင် ပဵၼ်ၽြႃးဢၼ်ဢသၢၵ်ႈလိပ်းလႄႈ ပဵၼ်ၽြႃးဢၼ်မႃးၸႃႉၸွႆႈထႅမ်ဝႃႈၼႆ မၼ်းလႆႈပၢဝ်ႇလၢတ်ႈ ၵႃႈၼႂ်းသိူင်ႇၸိုင်ႈဝၢၼ်ႈမိူင်းမၼ်း ၸွတ်ႇတူဝ်ၵႂႃႇၼႆ လႆႈႁၼ်ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ်ၶႃႈ ပေႃးႁဝ်းၶႃႈတေသိုပ်ႇတူၺ်း ဝုတ်ႉထုတမၢၼ်ႇၸဝ်ႈ ၵၼၼ်းလူင် 16 ၵၼၼ်းဢွၼ်ႇ 25 ထိုင် 40 ၸိုင် တေလႆႈႁၼ်ထႅင်ႈလွင်ႈ ၸဝ်ႈပေႃးလုတင်းသီႇလႃႉၶဝ် လႆႈမီးၼႂ်းထွင်ႇၼၼ်ႉၶႃႈ။ ၶဝ်လႆႈမီးၼႂ်းထွင်ႇၼႆႉၼၼ်ႉ ဢမ်ႇၸႂ်ႈဝႃႈ ၶဝ်ၵႂႃႇၽိတ်းပိူၼ်ႈ ၶဝ်ၵႂႃႇလၵ်ႉပိူၼ်ႈ ၶဝ်ၵႂႃႇႁႅမ်ပိူၼ်ႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းယုတႃႉၵမ်ႈၽွင်ႈ ဢမ်ႇပေႃးၸႂ်ၵႃႈတီႈၶဝ် ႁႃတၢင်းၽိတ်းတီႈၶဝ်သေယဝ်ႉ ၶုၼ်မိူင်းၼၼ်ႉ လႆႈသိၵ်ႇထွတ်ႇပႅတ်ႈ ၶူဝ်းၼုင်ႈၶဝ်သေယဝ်ႉ ပေႃႉယႅၼ်ႉၶဝ်ၶႃႈ ဢဝ်ၶဝ်မတ်ႉဝႆႉ ၶင်ဝႆႉၵႃႈၼႂ်းထွင်ႇၶႃႈ။ မိူဝ်ႈဢၼ်ၶဝ်လႆႈထူပ်းႁၼ်ၸိူင်ႉၼင်ႇၼၼ်ၸိုင် ၸဝ်ႈပေႃးလုတင်းသီႇလႃႉ ဢမ်ႇၶၢင်းၶီၶၢင်းၽၢၼ်ၶႃႈ။ ၶဝ်ႁဵတ်းသင် မိူၼ်ၼင်ႇႁဝ်းၶႃႈတင်းသဵင်ႈႁူႉၵၼ်ယဝ်ႉၶႃႈၼေႃႈ။ ၶဝ်ၼႆႉ ယွင်ႈယေႃးၵျေးၸူးၽြႃးပဵၼ်ၸဝ်ႈၼႆၶႃႈ။ ၵွပ်ႈပိူဝ်ႈၶဝ်ႁဵတ်းၵႂၢမ်းယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈလႄႈ ၶဝ်လႆႈႁၼ်ၼမိတ်ႈလၵ်ႉၶၼႃႇဢၼ်ဝႃႈ ၽၵ်းတူထွင်ႇၼႆႉ ပိုတ်ႇၵႂႃႇသေဢမ်ႇၵႃး ထွင်ႇမူးတင်းၵူၼ်းႁိူၼ်းၵူၼ်းယေးမၼ်းတင်းသဵင်ႈ ဢွၼ်ၵၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈလႄႈ လႆႈတၢင်းၵႄႇၶျွတ်ႈၵႂႃႇၼႆ လႆႈႁၼ်ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ်ၶႃႈ ပေႃးႁဝ်းၶႃႈတေတူၺ်းဢသၢၵ်ႈတၢၼ်း ၶုၼ်တႃႇဝိတ်ႈ တႃႇၺေႇလႃႉ တင်းၸဝ်ႈပေႃးလုတင်းသီႇလႃႉၼႆႉၸိုင် ၶဝ်လႆႈထူပ်းတၢင်းဢၼ်ပိူၼ်ႈႁဵတ်းႁင်းၶဝ်ၸိူင်ႉၼင်ႇႁိုဝ်သေၵေႃႈယႃႇ ၵွပ်ႈပိူဝ်ႈၶဝ်ဢမ်ႇတွပ်ႇတႅၼ်းၶိုၼ်းတၢင်းဢၼ်ႁၢႆႉ ၶဝ်တွပ်ႇတႅၼ်းၶိုၼ်းတၢင်းဢၼ်လီဢၼ်ငၢမ်းၵူၺ်းလႄႈ ၶဝ်လႆႈႁၼ် ၽြႃးပဵၼ်ၸဝ်ႈ ႁဵတ်းတၢင်းဢၼ်လီဢမ်ႇဢေႃး ၵႃႈတီႈၼႂ်းဢသၢၵ်ႈတၢၼ်းၶဝ်ၼႆ ႁဝ်းၶႃႈလႆႈႁူႉၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ်ၶႃႈ ဢၼ်ၶဝ်ၵူဝ်းၵွႆႇၽြႃးၼၼ်ႉၵေႃႈ ပဵၼ်ၽြႃးဢၼ်ႁဝ်းၶႃႈၵူဝ်းၵွႆႇၼၼ်ႉၶႃႈယဝ်ႉ။ ၽြႃးၶဝ်ၵေႃႈ ပဵၼ်ၽြႃးႁဝ်းၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ မိူၼ်ၶဝ်ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈၼၼ်ႉၵူၺ်းၶႃႈ။ ပေႃးႁဝ်းၶႃႈယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ ၼႂ်းတၢင်းဢၼ်ယၢပ်ႇဢၼ်ၽိုတ်ႇ ၼႂ်းတၢင်းဢၼ်လီသူမ်ႈၸႂ်မွင်ၸႂ်ၼၼ်ႉၸိုင် ႁဝ်းၶႃႈတေလႆႈႁၼ် ၽြႃးပဵၼ်ၸဝ်ႈမႄးႁႅၼ်းပၼ် တၢင်းဢၼ်လီဢၢမ်းလီဢေႃး ၼႂ်းဢသၢၵ်ႈတၢၼ်းႁဝ်းၶႃႈၼႆၼႆႉ ၶႂ်ႈႁႂ်ႈပီႈၼွင်ႉၶဝ်ႁူႉၵၼ်ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၸိုင် ၽြႃးပဵၼ်ၸဝ်ႈမီးဢလူဝ်ႇၶႂ်ႈႁႂ်ႈ ႁဝ်းၶႃႈဢၼ်ပဵၼ်ၵေႃႉယုမ်ႇမၢတ်ႈၽြႃးပဵၼ်ၸဝ်ႈ ဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈတင်းသဵင်ႈ ၵမ်ၵျၢင်ႉႁဵတ်းသၢင်ႈၸိူင်ႉၼင်ႇၼၼ်လႄႈ ၸဝ်ႈပေႃးလုၵိူၼ်ႇ သင်ႇလၢတ်ႈႁဝ်းၶႃႈဝႆႉၸိူင်ႉၼင်ႇၼၼ်ၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်ၶႃႈ ပေႃးႁဝ်းၶႃႈႁဵတ်းၸိူင်ႉၼင်ႇ ၶုၼ်တႃႇဝိတ်ႈ တႃႇ တႃႇၺေႇလႃႉ ၸဝ်ႈပေႃးလု တင်းသီႇလႃႉ ၶဝ်ၼႆႉၸိုင် ႁဝ်းၶႃႈတေလႆႈႁၼ် လွင်ႈတၢင်းဢၼ်ၽြႃးပဵၼ်ၸဝ်ႈ မႃးၸႃႉၸွႆႈထႅမ် ဢၼ်ယႂ်ႇၼႃႇၼၼ်ႉယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် ႁဝ်းၶႃႈလႆႈထူပ်းလွင်ႈတၢင်း ၸိူင်ႉၼင်ႇႁိုဝ်သေၵေႃႈယႃႇ ယႃႇပေမွင်ႈၸႂ် ယႃႇပေၽၼ်ၸႂ် ယႃႇပေၵူဝ်ႁႄသေယဝ်ႉ ဢွၼ်ၵၼ်ယွင်ႈယေႃးၽြႃးပဵၼ်ၸဝ်ႈလႄႈ ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈ လႆႈထၢင်ႇသႃႇ ၵွပ်ႈပိူဝ်ႈႁဝ်းၶႃႈၵၼ်သေၵမ်းၼႆ ၶႃႈၶႂ်ႈပၼ်ဢဵၼ်ပၼ်ႁႅင်း ပေႃႈမႄႈၶဝ် မီးၸိူင်ႉၼင်ႇၼႆယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီသေၵမ်းၶႃႈ။ ဢႃႇမဵၼ်ႇ။